ၸွမ်းၸုမ်းသၢင်ႇလွင်း ၸွမ်းပဵၼ်သၢင်ႇလွင်း ၸွမ်းၵၢၼ်သၢင်ႇလွင်း ၽၢႆႇသၢင်ႇလွင်းမၼ်း ၵၢၼ်ၸိူဝ်းလီလီ။ ဢၼ်ၼၼ်ႉလႄႈ ၵဵဝ်ႇၵပ်းတီႈၶႃႈ။ ၵွၼ်ႇတေၸႂ်ႉၵေႃႈ ႁႂ်ႈၵွႆး ၸင်ႇၵေႃႈ ၵႂႃႇၼႂ်းၶိုၼ်းၼႆႉၼႆၵေႃႈ ပီႈၼွင်ႉႁဝ်းၶႃႈၵေႃႈ သင်ဝႃႈမီးၽႂ်ၶႃႈၵေႃႈ မႃးႁူမ်ႈၵိၼ်ႁူမ်ႈယူႇ မႃးၸဝ်ႈပွႆးသၢင်ႇလွင်း ၼႆႉၼေႃႈ ပေႃးဝႃႈ သမ်ႇမႃႇသၼ်ႇၶႃႈၵေႃႈ ၵူၼ်းၵေႃႈ ၵူၼ်းၵေႃႈ မီးၼႃႇ သဵင်ႁူၺ်ႇလႄႈ ပဵၼ်သဵင်ၵွင်ႁူဝ်ၼႃႇဝႃႈ။ လေႃႇၵႅပ်ႈတႄႉၶႃႈ ၼၼ်ႉလႄႈ ပေႃးဝႃႈ လူဝ်ႇႁပ်ႉၶႅၵ်ႇၼႆတႄႉ ဝၢင်းၵၼ်ၼေႃႈ ပေႃးမိူဝ်ႈၵႂႃႇလႆႈ ပေႃးမၼ်းၼၼ်ႉၼႃႇ ပေႃးထၢၼ်ႇမႃးၼႆလူး ၶႅၵ်ႇႁဝ်းၼႆႉ ပွႆႇဝႆႉၵွၼ်ႇ ၶႅၵ်ႇႁဝ်းၵေႃႈ မႃးၸွႆႈသၢင်ႇလွင်းၵႃႈၵွၼ်ႇ ၵမ်းၼႆႉ သၢင်ႇလွင်းၵႃႈယဝ်ႉ ၼႆႉ ႁွမ်းၼႆလႄႈၼေႃႈ ႁွမ်းလႄႈ ၸႂ်သၢင်ႇလွင်း ၽႂ်သမ်ႉတေယွႆႈ ၵမ်းလဵဝ်ၵေႃႈယဝ်ႉ ၵမ်းလဵဝ်ၵေႃႈယဝ်ႉ ယဝ်ႉ ၼႆၼေႃႈ ၵေႃႈဢဝ် ႁူၺ်ႇလၢႆး ႁူၺ်ႇလၢႆး သဵင်ၼႆႉ မိူဝ်ႈယိၼ်းၼႃႇ သဵင်ႁူၺ်ႇလၢႆး ၵႃႈလႃႈ ၵေႃႈႁူႉ ဢဝ်လၢႆးႁွင်ႉၵေႃႈလူး ႁဵတ်းၼႆၵႃႈ ႁဵတ်းၼႆၵႃႈ မၢင်ၵေႃႉ ယႃႇပေႁူႉလႆႈ ဢဝ်ႁႅင်းၼမ်လူး။ သဵင်ၵွင်ႁဝ်းၵေႃႈ သဵင်ၼႆႉၵေႃႈ ၸွမ်းၵၼ်မူတ်းဢႃႈ ၶႂ်ႈႁိုဝ်ဢဝ် မိုဝ်းၵေႃႈၸဵပ်းမႃးလွႆးလွႆး ပၢၵ်ႇၵေႃႈၸဵပ်းမႃးလွႆးလွႆး။ လေႃႇ သုတ်းယွတ်ႈ သုတ်းယွတ်ႈ ႁူႉၽိူၼ်ႇၼေႃႈ သုတ်းယွတ်ႈ သုတ်းပၢႆဝႃႈၼၼ်ၼေႃႈ။ လေႃႇၶႅပ်းတႄႉ တူၺ်းပၼ်ၵႂၢင်ႈၵႂၢင်ႈဢိတ်းၶႃႈ တၵႃႇႁဝ်းၶဝ် တူၺ်းပၼ်ၵႂၢင်ႈၵႂၢင်ႈဢိတ်းၼိုင်ႈ။ ယႃႇပေတူၺ်းၸမ်ၼႃႇၼေႃႈ တူၺ်းၸမ်ၼႃႇ သင်ဝႃႈႁဝ်းၵႂၢင်ႈၵႂႃႇတၢင်းလီ မိူဝ်ႈၵႆႈၸုမ်းပႆၽၢင်မႃးၶႅၼ်းဝႆႉတီႈ မႃးလေႃႇ ႁႂ်ႈၶိုၼ်းတႄႉ ၶိုၼ်းဝႃႈၼႆ ဝႃႈသၢႆၾႆး လႅင်းၾႆး ထူဝ်းရသပ်း ၽူႈမႅၵ်ႇၵေႃႈ မူတ်းယဝ်ႉၼေႃႈ။ ဢဝ်လႃႈ ႁူၺ်ႇလႃႈ ႁူၺ်ႇလႃႈ မူၼ်ႈလႄႈ ၵျေႃႇလႄႈ မူၼ်ႈလႄႈ ၵျေႃႇလႄႈ ၼႂ်းပွႆးသၢင်ႇ ပွႆးလွင်း ပွႆးၵွင်ႇ ပွႆးမွင်း ႁႂ်ႈမၼ်းၵွင်ႈလွင်းဢႃႈ ႁႂ်ႈမၼ်းၵွင်ႈလွင်း လွင်းဢႃႈ ႁႂ်ႈမၼ်းၵွင်ႈလွင်းဢႃႈ ၵွင်ႈလွင်း ၵွင်ႈလွင်း မိူၼ်ၼႆၼႃႇ မဵဝ်းဢႃႈ။ ႁႃး ၵူၼ်းမၼ်းၼၵ်းၶၼၢတ်ႇၼၼ်ႉ။ ၵူၼ်းပျေႃႇတႄႉတႄႉဝႃႈဝႃႈ ၼႆၶႃႈၼေႃႈ။ ၵူၼ်းပျေႃႇတႄႉၶႃႈၼေႃႈ။ ႁႂ်ႈမၼ်းၵႂၢင်ႈဢွၼ်ႇၵႂၢင်ႈ ႁႂ်ႈယိုၼ်းယိုၼ်းယၢဝ်းယၢဝ်းၶႃႈၼေႃႈ။ ၶႂ်ႈၶႃႈလႄႈ ၶႂ်ႈၶႃႈလႄႈၼေႃႈ။ ၸႂ်ႈၼႆ ၸႂ်ႈၼႆ ယၢပ်ႇၼႃႇ ယၢပ်ႇၼႃႇ ၸဝ်ႈၸဝ်ႈၼႃႇ ၸဝ်ႈ ၸုမ်းပီႈၼွင်ႉမၢင်ၶဝ် ယႃႇပေယူႇၸမ်ၵၼ် ၵမ်ၼႆႉၼေႃႈ။ ယၢပ်ႇၵမ်ၼမ်ၵေႃႈလႆႈ ၼႆၼေႃႈ။ ဢဝ်ဝႆႉတူၺ်း ၵူၼ်းၼႃႈၵူၼ်း ၵႂၢင်ႈၵႂၢင်ႈ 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 ၼႆႉၼႃႇ ၼႆႉၼႃႇ ပၼ်ၶၢဝ်ႇပၼ်မၢႆၼႆႉ ၼေႃႈ ၸၢင်ႈပၼ်ၼႆႉ ၸွမ်းၶႃႈၼေႃႈ။ ပၼ်ၸွမ်းၶႃႈ ၸွမ်းၼႆႉ ၸွမ်းၶုၼ်ၶႅမ်ႉၼႃႇၶႃႈၼေႃႈ ၶႅမ်ႉၼႃႇၶႃႈၼႆႉၼေႃႈ။ ပေႃႈမႄႈပီႈၼွင်ႉၶဝ် တင်းမူတ်းတင်းသဵင်ႈၼႆႉၼေႃႈ ပီႈၼႃႈၶႃႈၶဝ် ပီႈၼႃႈပီႈဝႃႈပီႈၼႆႉၼေႃႈ ဝႃႈပီႈ လႂ်ၼႆႉၶႃႈၼေႃႈ ဝႃႈၶႂ်ႈလူႇၶႂ်ႈတၢၼ်း ၶႂ်ႈၸႂ်ႉယၢပ်ႇတႃၼႆႉ လၵ်းသၽႃႇ မီးလၢင်းဢဝ်ၶႃႈၼႆႉၼေႃႈ။ တိတ်းတေႃႇမႃးတၢင်းၼႆႉၶႃႈၼေႃႈ။ တိတ်းတေႃႇမႃးတၢင်းၼႆႉၶႃႈ ဢူၺ်းၵူႈမီးသၢမ်တူဝ် မႆႉသုတ်းပဵၼ်သီႇၼႆၶႃႈ။ တိတ်းတေႃႇမႃးတၢင်းၼႆႉၼႆၶႃႈၼေႃႈ။ တူဝ်ၸဝ်ႈယၢပ်ႇတႃႁဝ်းၶႃႈ သြႃႇမီးတင်း ၼႆႉၶႃႈၼေႃႈ။ ၼႆႉၵေႃႈ ပေႃႈမႄႈပီႈၼွင်ႉႁဝ်းၼႆႉၼေႃႈ ပေႃႈမႄႈၽူႈၸႂ်တၢင်းၼႆႉၼေႃႈ ၶႂ်ႈႁဵတ်းၸဝ်ႈၵူၼ်းႁူဝ်ၸႂ်ယွၼ်ႇၸႃႇလူင်ၼႆႉၵေႃႈ မႃးၸပ်းပၼ်ၵၢၼ်ၼႃႈၼႆႉၶႃႈၼေႃႈ။ ပဵၼ်ၼႆၼေႃႈ ပီႈၼွင်ႉၶႅပ်ႇမႃးၼႆႉ ႁဝ်းၶႃႈၸင်ႇလႆႈ ၼႃႈ ႁူဝ်ၸႂ်ယွၼ်ႇၸႃႇၼႆႉၶႃႈၼေႃႈ။ ႁၢၼ်ၼႆႉ ၵူၼ်းတႆးပႆႇၸႃႉၼႃႇ ၵူၼ်းႁၢၼ်တူၼ်ႈၼၼ်ႉၼႃႇ။